မႂ်ႇသုင်ထိုင်ပီႈၼွင်ႉၶဝ်တင်းမူတ်းတင်းသဵင်ႈၶႃႈၼေႃႈ။ မိူဝ်ႈၼႆႉၵေႃႈ ၵႃႈတေမႃးၼႄပၼ် လွၵ်းလၢႆးႁႂ်ႈၽိုၵ်းတႅမ်ႈလိၵ်ႈတႆးလႆႈဝႆးၼႆၶႃႈၼေႃႈ။ တွၼ်ႈတႃႇၵူၼ်းၸိူဝ်းဢၼ်ၶႂ်ႈၽိုၵ်းလိၵ်ႈတႆး ၶႂ်ႈႁႂ်ႈမိုဝ်းႁဝ်းတႅမ်ႈဝႆးၶႃႈၼေႃႈ။ ၵမ်ႈၼမ်တႄႉၵေႃႈ မိူဝ်ႈဢွၼ်တၢင်းၼႆႉ ၶႃႈလႆႈမႃးၽိုၵ်းတီႈၼႂ်းဢႅပ်ႉတူဝ်ၼႆႉၶႃႈၼေႃႈ။ ဢႅပ်ႉတူဝ်ၼႆႉ သမ်ႉဢဝ်တီႈလႂ်မႃးလႃႇ ပေႃးၼႆၸိုင် ႁဝ်းၶႃႈ ၶဝ်ႈၵႂႃႇတီႈၼႂ်း ၵူးၵိူဝ်း ႁေၵေႃႈ တႅမ်ႈဝႃႈ တႆးၼုမ်ႇ ၼႆၶႃႈၼေႃႈ။ tainum.com ၼႆၶႃႈၼေႃႈ။ ၶဝ်ႈၵႂႃႇတီႈၼႆႈၼႆႁေၵေႃႈ ၶဝ်ႈမႃးၼႂ်းဝႅပ်ႉသၢႆႉ ၸဝ်ႈၶူးတႆးၼုမ်ႇၼႆႉၶႃႈၼေႃႈ။ ယဝ်ႉၵေႃႈ မႃးတၢဝ်းလူတ်ႇဢဝ်တီႈၼႆႈၶႃႈၼေႃႈ။ TMK Typing ၼႆႉ တီႈၼႆႈ ႁဝ်းၶႃႈဢဝ်ဢၼ်လႂ်ၵေႃႈလႆႈၼႆၶႃႈၼေႃႈ။ ဢေႃႈၶႃႈ ၽိုင်ႈတႅၵ်ႈမၼ်း တူဝ်ၼႆႉၶႃႈၼေႃႈ တေမႃးၸၢမ်းတႅမ်ႈၼႄတူၺ်းၶႃႈၼေႃႈ။ တေမီးလွၵ်းမိုဝ်းလၢႆလၢႆမဵဝ်း လၵ်းၸဵင်ယုင်းၶဵဝ် ၸိူဝ်းၼႆႉၶႃႈၼေႃႈ။ ယဝ်ႉၵေႃႈ ပႅၵ်ႉၵရဝ်ႇမၼ်းၶႃႈၼေႃႈ ႁဝ်းၶႃႈၶႂ်ႈလႆႈသီဢီႈသင်ၼႆၵေႃႈလႆႈ ၽိုင်ႈတႅၵ်ႈႁဝ်းၶႃႈ တေဢဝ်လႆႈ တူဝ်ၼႆႉၶႃႈၼေႃႈ။ မၼ်းၵိၼ်တႃၼႃႇၼႆၵေႃႈ ဢဝ်တူၺ်းသီၶဵဝ်ၼႆၶႃႈၼေႃႈ။ ယဝ်ႉၵၢၼ်ၽိုၵ်းမၼ်း မီးသီႇတွၼ်ႈၼႆ ႁဝ်းၶႃႈတေဢဝ်တူၺ်း ၵၢၼ်ၽိုၵ်းသၢမ်ၶႃႈၼေႃႈ။ ယဝ်ႉၵေႃႈ တီႈၼႆႈမီးထႅင်ႈ ႁဝ်းၶႃႈၶႂ်ႈၽိုၵ်းၼႂ်းတွၼ်ႈလႂ်ၼႆၶႃႈၼေႃႈ။ ဢဝ်တူၺ်းၼႂ်းတွၼ်ႈၵၼ်ၼႆၵေႃႈလႆႈၶႃႈၼေႃႈ။ ယဝ်ႉၵေႃႈ တီႈၼႆႈမၼ်း ၶေႃႈၵႂၢမ်းမၼ်းၶႃႈၼေႃႈ။ ယဝ်ႉၵေႃႈ ႁဝ်းမၢၼ်ႇမႅၼ်ႈ ယဝ်ႉၵေႃႈ ပေႃးႁဝ်းၶႃႈ ပေႃးၽိတ်းဝႃႈၸိူင်ႉၼႆၶႃႈၼေႃႈ။ ဢူဝ်ႇၶေႇ မႃးၸၢမ်းလႆႈၶႃႈၼေႃႈ။ ႁဝ်းၶႃႈတေလႆႈသႂ်ႇဝႆႉပဵၼ်ၶီးပွတ်ႉတႆးၶႃႈၼေႃႈ။ ၸၢႆးၸၼ် မၼ်းမႆႈယူႇ မၼ်းလၼ်ႇၵၼ်တႄႉတႄႉ ၵႃႈၶၼ်မၼ်းယႂ်ႇၼႃႇ ဢၼ်မၼ်းပၼ်ဢၼ်ၼၼ်ႉ ဝၼ်းၼႆႉ ဢမ်ႇပႆႇတၼ်း ၼႆၶႃႈၼေႃႈ။ ပေႃးႁဝ်းၶႃႈတႅမ်ႈယဝ်ႉၼႆၵေႃႈ မၼ်းတေပၼ်ၵႂႃႇတၢင်းၼႃႈၸိူင်ႉၼႆ။ ၵူၺ်းၵႃႈ ႁဝ်းၶႃႈမီးဝႅပ်ႉသၢႆႉထႅင်ႈဢၼ်ၼိုင်ႈၶႃႈၼေႃႈ တွၼ်ႈတႃႇႁဝ်းၶႃႈတေၽိုၵ်းတႅမ်ႈလိၵ်ႈတႆးၼႆႉ။ ဢၼ်ၼႆႉတႄႉၵေႃႈ တေပဵၼ် ၵႅမ်ႇတိုၵ်းၼႆၶႃႈၼေႃႈ။ ႁဝ်းၶႃႈမႃးတူၺ်းၶႃႈၼေႃႈ။ ဢၼ်ၼႆႉႁဝ်းၶႃႈမႃးတႅမ်ႈဝႃႈ တႆးၼႆၶႃႈၼေႃႈ။ ယဝ်ႉၵေႃႈ TYPING တႆးထၢႆႉၽိင်းၼႆၶႃႈၼေႃႈ။ တဵၵ်းဢဵၼ်ႇထိူဝ်ႇၶဝ်ႈၶႃႈၼေႃႈ။ ပေႃးဝႃႈႁဝ်းၶႃႈ တဵၵ်းဢဵၼ်ႇထိူဝ်ႇယဝ်ႉၼႆ တေမႃးဢၼ်ၼႆႉၶႃႈၼေႃႈ။ ႁဝ်းၶႃႈၼဵၵ်းၶဝ်ႈၵႂႃႇလႆႈၶႃႈၼေႃႈ။ တီႈၼႆႈ ဝႅပ်ႉသၢႆႉမၼ်းတေမီးၸိုဝ်ႈဝႃႈ တႆးထၢႆႉၽိင်းၼႆၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ၸၢႆးမွၼ်းၶမ်းၶဝ် ၸဝ်ႈသြႃႇသုၶမ်းၶဝ်ၶႃႈ လႆႈၶူင်သၢင်ႈဢွၵ်ႇမႃးၼႆၶႃႈၼေႃႈ။ ၵႃႈၼႆႉၵေႃႈ ၶႃႈလႆႈၽႃႇသႃႇမၼ်း ပိူင်တႅၵ်ႈၽႃႇသႃႇဢင်းၵိတ်ႉၼႆၶႃႈၼေႃႈ၊ ၽႃႇသႃႇမၢၼ်ႈၶႃႈၼေႃႈ၊ ယဝ်ႉၵေႃႈ ၽႃႇသႃႇတႆးၼႆႉ တေၸၢမ်းၸႂ်ႉတူၺ်းၽႃႇသႃႇတႆးၶႃႈၼေႃႈ။ ႁဝ်းၶႃႈၶႂ်ႈလွၵ်ႉဢိၼ်ႇၶဝ်ႈၼႆၵေႃႈလႆႈၶႃႈၼေႃႈ။ တီႈၼႆႈႁဝ်းၶႃႈတေၸၢမ်းတူၺ်းၵႅမ်ႇတိုၵ်းၼႆၶႃႈၼေႃႈ။ ၸဝ်ႈၵဝ်ႇၶႂ်ႈႁဵတ်းႁိုဝ်တႄႉၼႆ လွၵ်ႉၶဝ်ႈလဵၼ်ႈမိူၼ်ၼင်ႇၶႅၵ်ႇၼႆ ႁဝ်းၶႃႈတေလဵၼ်ႈမိူၼ်ၼင်ႇၶႅၵ်ႇၼႆၶႃႈၼေႃႈ။ ႁဵတ်းၼႆၶႃႈၼေႃႈ။ တႄႉၼႆ ပေႃးၽွမ်ႉယဝ်ႉၼႆၵေႃႈ ႁဝ်းၶႃႈတႄႉၶႃႈၼေႃႈ။ တီႈၼႆႈတေမီးၸၼ်ႉမၼ်းၼႆၶႃႈ ၸိူင်ႉၼႆၶႃႈၼေႃႈ။ ၸၢမ်းတႄႉၼႆၶႃႈၼေႃႈ။ ၵႃႈတႅင်ႇၶႃႈၼေႃႈ။ ဢူဝ်ႇၶေႇ မႃးၶႃႈၼေႃႈ။ ႁဝ်းၶႃႈတေလႆႈပေႃႉလိၵ်ႈ ဢၼ်ႁၼ်ၸွမ်းၸိူင်ႉၼႆၶႃႈၼေႃႈ။ မၼ်းၵႃႈတႅင်ႇႁဝ်းတေယူႇတီႈၼႆႈသေ ယိုဝ်းမႃးၼႆၶႃႈၼေႃႈ။ ပိူင်တႅၵ်ႈတီႈၼႆႈဝႃႈ ပၢင်ႇၼႆ ပေႃးပဵၼ်တူဝ်ၸိူင်ႉၼႆ ႁဝ်းၶႃႈတေလႆႈယိုဝ်းသွင်ၵမ်း တေလႆႈတႅမ်ႈသွင်ၵမ်းၼႆၶႃႈၼေႃႈ။ ၸၢမ်းလႆႈၶႃႈၼေႃႈ။ ဢေႃႈ ပွႆႇၼႆၶႃႈ။ ပၢင်ႇၼႆၶႃႈၼေႃႈ။ သိုပ်ႇၼေႃႈ ၵိဝ်ႇ ၼိုင်ႈ တွၵ်ႇ ၼႆၶႃႈၼေႃႈ။ ဝၢင်းႁူဝ် ပၢင်ႇ သိုပ်ႇ ပဵၼ်ၸိူင်ႉၼႆၶႃႈၼေႃႈ။ ၵေႃႈလီသူၼ်ၸႂ်ယူႇၶႃႈ။ ပေႃးဝႃႈႁဝ်းၶႃႈၶႂ်ႈၽိုၵ်းလိၵ်ႈတႆးႁႂ်ႈႁဝ်းၶႅၼ်ႇ ၽိုၵ်းပေႃးၶႅၼ်ႇ ပေႃးၼႆ ႁဝ်းၶႃႈမႃးၸၢမ်းတူၺ်းဢၼ်ၼႆႉၶႃႈၼေႃႈ။ ဢၼ်ၼႆႉတႄႉၵေႃႈ တေပဵၼ်ပိူင်တႅၵ်ႈမၼ်းၶႃႈၼေႃႈ။ မႂ်ႇသုင်တင်းသဵင်ႈၶႃႈ။